ႁိူၺ်း ၽူႈလၵ်ႉ ၽူႈလၵ်ႉ ၼႆႉၽူႈလၵ်ႉလႄႈ။ ပီႈဝၼ်းလႅင်း မိူဝ်ႈလဵဝ်သူလႆႈပဵၼ်ပေႃႈလဵင်ႉပိူၼ်ႈၵေႃႉၼိုင်ႈယဝ်ႉ။ ႁဝ်းဢမ်ႇၵိုင်ႇတၢင်ႇတင်းသူယဝ်ႉ။ ၵူၺ်းၵႃႈႁဝ်းတႄႉတႄႉသဵၼ်ႈၸႂ်ယဝ်ႉ။ မိူဝ်ႈႁိုဝ်းၼႆႉ ပေႃးဝႃႈထိုင်ဝၼ်းၵိူတ်ႇသူမႃး ႁဝ်းတေလၢတ်ႈၼႄသူဝႃႈႁဝ်းပဵၼ်ၽႂ်။ ၵူၺ်းၵႃႈ ၸွင်ႇသူတိုၵ်ႉတေတွင်းႁဝ်းလႆႈ။ ၽူႈလၵ်ႉ ၽူႈလၵ်ႉၼႆႁႃႉ။ ၵိုတ်းၵွၼ်ႇ ၼႆႉၽူႈလၵ်ႉလႄႈ။ မႂ်းႁတ်းမႃးလၵ်ႉၶူဝ်းၶွင်ၽၢႆႇၼႃႈၵဝ်ၵွၼ်ႇႁႃႉၼႆႉ။ ၶႂ်ႈၺႃးၵိၼ်ႁႃႉ ၶူဝ်းၶွင်လူး ဢဝ်မႃး။ ၽူႈၸတ်းၵၢၼ်ၶႃႈ ၶူဝ်းၶွင်သူ။ ဢမ်ႇဝူၼ်ႉမႅၼ်ႈဝႃႈ ၵေႃႉဢၼ်ပေႃႈလဵင်ႉၸွမ်းႁႃယူႇၼႆႉ တီႈတႄႉၵေႃႈပဵၼ်မၼ်းလူး။ ၽူႈၸတ်းၵၢၼ်ၶႃႈ ၸွင်ႇပဵၼ်သင်ၶႃႈႁိုဝ်။ ၼႂ်းထူင်ၵဝ်ၼႆႉ မီးငိုၼ်းယူႇ 1000 ၵႂႃႇတၢင်းလႂ်ပႅတ်ႈယဝ်ႉလႃႇ။ ႁဵတ်းႁိုဝ်ၵေႃႈ ၽူႈလၵ်ႉမိူဝ်ႈၵႆႈၼၼ်ႉ တေဢဝ်ၵႂႃႇၵူၺ်း ၶႃႈတေၵႂႃႇမႃး။ ၵိုတ်းၵမ်းလဵဝ်လူး။ ၽူႈလၵ်ႉၵေႃႉၼၼ်ႉ မၼ်းၵုမ်ႇလႅၼ်ႈပၢႆႈၵူၺ်း မၼ်းတေႁဵတ်းႁိုဝ်မီးၶၢဝ်းယၢမ်းဢဝ်။ တေမႃးဢဝ်ၵူၺ်းဢၼ်ၼၼ်ႉ။ လီယဝ်ႉ ဝႆႉဝႃႈပဵၼ်ၵႃႈယိၼ်းၸူမ်းမႃးသေ ၵဝ်မီးၵၢၼ်ၵႃႈလႆႈၵႂႃႇၵွၼ်ႇ။ ႁိူၺ်း ၵူၼ်းသင်ၵေႃႈမီး။ ႁိူၺ်း ၶႂ်ႈဝႃႈၸိူင်ႉႁိုဝ်လႃႇၼႆႉ။ ဢမ်ႇဝူၼ်ႉမႅၼ်ႈဝႃႈ ၵေႃႉဢၼ်ပေႃႈလဵင်ႉႁဝ်းၸွမ်းႁႃၼႆႉ တီႈတႄႉၵေႃႈပဵၼ်ၵူၼ်းပတ်ႉၽဵဝ်ႈတီႈၼႆႈလူး။ ၵဝ်တေႁဵတ်းၸိူင်ႉႁိုဝ်လီ။ ဢိူဝ်ႈ ၸႂ်ႈယဝ်ႉဢႃႈ။ ၽူႈၸတ်းၵၢၼ်ၶႃႈ မႃးႁႃၶႃႈ မီးလွင်ႈသင်လႃႇ။ ဢေႃႈ ဢမ်ႇပဵၼ်သင် ဢမ်ႇပဵၼ်သင်။ သူႁဵတ်းၵၢၼ်ၵူၼ်းပတ်ႉၽဵဝ်ႈၼႆႉ တေႁိူဝ်ႉတႄႉဢေႃႈ။ ၼွၼ်းလႄႈ ၼွၼ်းလႄႈ ၼွၼ်းၼမ်ၼမ်လႄႈ။ ဢမ်ႇဝူၼ်ႉမႅၼ်ႈဝႃႈ ၶၢဝ်းယၢမ်းပူၼ်ႉၵႂႃႇပေႃးတင်းႁိုင် သူၼႆႉၵေႃႈ လႆႈပဵၼ်ပေႃႈလဵင်ႉပိူၼ်ႈယဝ်ႉ။ ၵူၺ်းၵႃႈ ႁဝ်းသမ်ႉပဵၼ်ၽူႈၸတ်းၵၢၼ်လဵၵ်ႉလဵၵ်ႉဢွၼ်ႇၵူၺ်း။ ႁဝ်းၼႆႉ ဢမ်ႇၵိုင်ႇတၢင်ႇတင်းသူသေဢိတ်းယဝ်ႉဝႃႈ။ ႁွမ်လိုၼ်း သူပဵၼ်ႁွမ်လိုၼ်းတႄႉတႄႉႁႃႉၼႆႉ။ ပေႃႈလဵင်ႉၶႃႈ။ ႁွမ်လိုၼ်း ႁဝ်းၸွမ်းႁႃသူၶၢဝ်းတၢင်း 20 ပီပၢႆ ပဵၼ်သင်လႄႈ သူဢမ်ႇယွမ်းထူပ်းႁဝ်းလႃႇ။ ဢေႃႈ ႁဝ်း။ ၵမ်းၵွၼ်ႇလူး မိူဝ်ႈၵႆႈပီႈၸၢႆးႁဝ်းႁွင်ႉၸိုဝ်ႈသူ သူတမ်းဢမ်ႇတၵ်ႉသဵင်သင်လႃႇ။ ဢမ်ႇၼၼ်ၵေႃႈ သူဢမ်ႇႁူႉၸၵ်းဝႃႈ ၸိုဝ်ႈသူႁွင်ႉႁွမ်လိုၼ်းႁႃႉ။ မၼ်းၵေႃႈဢမ်ႇၸႂ်ႈၸိူင်ႉၼၼ်။ မိူဝ်ႈလဵဝ်ၼႆႉ ႁဝ်းဝူၼ်ႉဝႃႈ ၶဝ်ၼႆႉၵေႃႈပဵၼ်ပေႃႈလဵင်ႉႁဝ်းၵေႃႉၼိုင်ႈ၊ ႁဝ်းသမ်ႉပဵၼ်ၽူႈၸတ်းၵၢၼ်လဵၵ်ႉလဵၵ်ႉဢွၼ်ႇၵူၺ်း။ ယွၼ်ႉၼၼ် ႁဝ်းဢမ်ႇယွမ်းထူပ်းၶဝ်။ ႁွမ်လိုၼ်း ပဵၼ်သင်လႄႈသူဝႃႈၸိူင်ႉၼႆလႃႇ။ ၸွင်ႇသူတွင်းလႆႈ မိူဝ်ႈၵေႃႉလဵၵ်ႉၼၼ်ႉ ႁဝ်းယၢမ်ႈလၢတ်ႈသင်သူ။ ႁႃး။ ပေႃးႁဝ်းၵေႃႉယႂ်ႇမႃး ႁဝ်းတိုၼ်းတေတႄႇပႂ်ႉပၢင်ၶႅၵ်ႇၸွမ်းသူ။ မိူဝ်ႈလဵဝ်သမ်ႉဝႃႈသူပဵၼ်ၽူႈၸတ်းၵၢၼ်လဵၵ်ႉလဵၵ်ႉဢွၼ်ႇ ၵူၼ်းႁဵတ်းၵၢၼ်ထမ်ႇမတႃႇၵေႃႈယဝ်ႉ ပဵၼ်ၵူၼ်းပတ်ႉၽဵဝ်ႈၵေႃႈယႃႇ ႁဝ်းတိုၵ်ႉၽွမ်ႉၸႂ်တႄႇၸွမ်းသူယူႇ။ ၸႂ်ႈတႄႉႁႃႉ ပေႃႈလဵင်ႉ ႁဝ်းၽွမ်ႉၸႂ်ၸွမ်းယူႇ။ ႁဝ်းတေႁွင်ႉသူၵႂႃႇၵိၼ်ၶဝ်ႈ။ ၶႂၢင်းပၼ်ဢိတ်းၼိုင်ႈ ၶႂၢင်းပၼ်ဢိတ်းၼိုင်ႈ။ ပီႈ ႁဝ်းဢမ်ႇပဵၼ်သင်ၼႃႇ။ ပဵၼ်သင်လႄႈ ပႆမႃးလုပ်ႈလၢပ်ႈ မႃးႁဵတ်းၵၢၼ်ၵေႃႈ ဢမ်ႇၸႂ်ႈဝႃႈ ၼိုင်ႈဝၼ်းသွင်ဝၼ်းယဝ်ႉ။ ပဵၼ်သင်လႄႈႁဵတ်းၵၢၼ် သမ်ႉပေႃးဢမ်ႇၽၢင်ႉတူဝ်သေဢိတ်းလႃႇၼႆႉ။ ပေႃႈလဵင်ႉၶႃႈ ၶႃႈၼႆႉၵေႃႈ ၼႅတ်ႈႁႃၶူဝ်းၶွင်ၶႃႈ ယွၼ်ႉၼၼ်လႄႈ ၸင်ႇလႆႈၽႃႇၺႃးပေႃႈလဵင်ႉၶဝ်ဢေႃႈ။ ႁႃၶူဝ်းၶွင် ႁႃၶူဝ်းၶွင်ဢီႈသင်လႃႇ။ ႁဝ်းႁႃသၢႆ ဢမ်ႇမီးလွင်ႈသင် ႁဝ်းတေၵႂႃႇႁႃတူၺ်းတၢင်းပုၼ်ႉၵွၼ်ႇ။ ၵႂႃႇလႄႈ ႁွမ်လိုၼ်း။ ႁေး ၵူၼ်းပတ်ႉၽဵဝ်ႈၵေႃႉၼၼ်ႉ လူတ်ႉၵဝ်ၵေႃႈလူဝ်ႇၸဵတ်ႉဢၼ်ၼၼ်ႉ ၵႂႃႇၸဵတ်ႉပၼ်ဢိတ်းၼိုင်ႈလူး။ ၽူႈၸတ်းၵၢၼ်ၶႃႈ ၶႃႈပဵၼ်ၵူၼ်းပတ်ႉၽဵဝ်ႈတီႈႁူင်းၵၢၼ်ၼႆႉၵူၺ်း ဢမ်ႇၸႂ်ႈဝႃႈပဵၼ်ၶႃႈၸႂ်ႉသူ။ လူတ်ႉသူႁၢင်ႈဝႆႉၼႆၵေႃႈ ၵႂႃႇတေဢွင်ႇပၼ်လၢင်ႉလူတ်ႉၵေႃႈယဝ်ႉယဝ်ႉ။ ဢီႇၵူၼ်းပတ်ႉၽဵဝ်ႈၵေႃႉၼႆႉ ၸွင်ႇမႂ်းႁူႉႁိုဝ်ဝႃႈ ဢမ်ႇႁိုင်သင်ၵေႃႈ ၵဝ်တေလႆႈပဵၼ်မႄႈလဵင်ႉတီႈႁူင်းၵၢၼ်ၼႆႉယဝ်ႉ။ ၵဝ်ႁႂ်ႈမႂ်းႁဵတ်းၵၢၼ်လိူဝ်ဢိတ်းၼိုင်ႈၵူၺ်း သမ်ႉပဵၼ်သင်။ ၸွင်ႇမႂ်းႁူႉၼႄႇ ၵဝ်လိုပ်ႈမႂ်းဢွၵ်ႇၵႂႃႇမိူဝ်ႈလဵဝ်ၼႆႉၵေႃႈလႆႈဢေႃႈ။ ယႃႇၶႃႈ ယႃႇပေလိုပ်ႈၶႃႈဢွၵ်ႇ ၶႃႈတေၵႂႃႇမိူဝ်ႈလဵဝ်ၼႆႉယဝ်ႉ။ ၶႃႈတေၵႂႃႇမိူဝ်ႈလဵဝ်။ ၵိုတ်းၵွၼ်ႇလူး။ ႁႂ်ႈ ၸႂ်လီတူၺ်းၼိုင်ႈၵႂႃႇလူးၼႄႇ။ ၵေႃႉႁၵ်ႉႁဝ်းၼႆႉ ဢမ်ႇဝႃႈမၼ်းတေႁိူဝ်ႉတၢၼ်ႇလႂ်ၵေႃႈ ဢမ်ႇလူဝ်ႇၽႂ်မႃးလုမ်းလႃးမၼ်း။ ပီႈ ပီႈယုမ်ႇၸႂ်လႆႈယူႇႁႃႉၼႆႉ ဝႃႈပီႈဢမ်ႇတွင်းၵူၼ်းၽိတ်းၼႆႉ။ ၸွင်ႇၶႂ်ႈပဵၼ်ၵူၼ်းၸႂ်လီႁိုဝ်။ ႁဝ်း ႁွမ်လိၼ်း လိၼ်းဢွၼ်ႇ။ သူႁဵတ်းၸိူင်ႉႁိုဝ်ႁူႉၸိုဝ်ႈႁဝ်းလႃႇၼႆႉ။ ၼႄႇ ၼႆႉ သၢႆၶေႃးႁဝ်း။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းယိၼ်းပဵၼ်ၶူဝ်းၶွင်ၵဝ်ၵႂႃႇယဝ်ႉ။ မိူဝ်ႈလဵဝ် ၵဝ်ၼႆႉၵေႃႈ တေလႆႈပဵၼ်မႄႈလဵင်ႉပိူၼ်ႈယဝ်ႉ၊ မီးတၢင်းသိူဝ်းၸႂ်တႄႉယဝ်ႉဝႃႈ။ ႁေး ဢီႇၵူၼ်းပတ်းၽဵဝ်ႈ ၸဵတ်ႉၼမ်ႉတီႈတႂ်ႈၼႆႉ ႁႂ်ႈမၼ်းပေႃးၵဵင်ႈသေလူး။ ၽူႈၸတ်းၵၢၼ် ယုၵ်ႉတိၼ်သူလႄႈ။ ၽူႈၸတ်းၵၢၼ် သူဝူၼ်ႉတေႁဵတ်းသင်လႃႇၼႆႉ။ ၵဝ်ပေႃးလၢတ်ႈၼႄမႂ်းလၢႆပွၵ်ႈယဝ်ႉ၊ ႁွင်ႉၵဝ်မႄႈလဵင်ႉဢွၼ်ႇၼႆ မႂ်းဢမ်ႇပွင်ႇၸႂ်ႁႃႉ။ ၵဝ်တေလၢတ်ႈၼႄမႂ်း၊ လိူၼ်တေမႃးၼႆႉ ၵဝ်တေတႄႇပႂ်ႉပၢင်ၶႅၵ်ႇၸွမ်းပီႈဝၼ်းလႅင်းယဝ်ႉ။ ပေႃးဝႃႈမႂ်းဢမ်ႇၶႂ်ႈႁၼ်ၼႆၵေႃႈ ဢွၵ်ႇၵႂႃႇၵမ်းလဵဝ်လႄႈ။ ပီႈယုမ်ႇၸႂ်လႆႈယူႇႁႃႉ ဝႃႈၵေႃႉၼႆႉ မၼ်းပဵၼ်ၵေႃႉဢၼ်ပီႈၸွမ်းႁႃၼၼ်ႉ။ ၼႂ်းမိုဝ်းမၼ်း မီးဝႆႉသၢႆၶေႃးဢၼ်ၼၼ်ႉ ႁဵတ်းႁိုဝ်ၵေႃႈတေဢမ်ႇၽိတ်း။ ပီႈ ၸွင်ႇပီႈဝူၼ်ႉႁိုဝ်ဝႃႈ သူၼႆႉၵေႃႈ သမ်ႉပေႃးဢမ်ႇလႆႈထူပ်းၵၼ် ပေႃးတၢင်းႁိုင်ယဝ်ႉ။ မၢင်ၽဝ်ႇ ၼမ်ႉၸႂ်မၼ်း တေလႅၵ်ႈလၢႆႈၵႂႃႇယဝ်ႉ။ တူၺ်းၵေႃႈၵေႃႈ မၼ်းဢမ်ႇၸႂ်ႈၵူၼ်းလီသေဢိတ်း။ မၼ်းယူႇတီႈႁူင်းၵၢၼ် ပႄႉၵိၼ်ၵူၼ်းႁဵတ်းၵၢၼ်ၼႆႉ ဢမ်ႇၸႂ်ႈဝႃႈမီးပွၵ်ႈၼႆႉၵူၺ်း။ ပီႈယုမ်ႇဝႃႈ ၼမ်ႉၸႂ်မၼ်း တေဢမ်ႇမီးဝၼ်းလႅၵ်ႈလၢႆႈ။ မၢင်ၽဝ်ႇ ႁဝ်းတေၽင်ၽိတ်းမၼ်းၵေႃႈ ပဵၼ်လႆႈယူႇ။ မၼ်းတေဢမ်ႇပဵၼ်မိူၼ်ၼင်ႇႁဝ်းဝူၼ်ႉဝႆႉၼၼ်ႉ။ ႁဵတ်းၼႆလႄႈ ႁဝ်းမႃးၸၢမ်းတူၺ်းမၼ်း၊ သင်ၸိူဝ်ႉဝႃႈ ၼမ်ႉၸႂ်မၼ်းဢမ်ႇလႅၵ်ႈလၢႆႈ ဢဝ်ၼႆႉၵႂႃႇမိူဝ်းၼႃႈ ၶႃႈတေဢမ်ႇသုၵ်ႉယုင်ႈၸွမ်းလွင်ႈပီႈၶဝ်ယဝ်ႉ။ ၸၢမ်းတူၺ်း တေႁဵတ်းႁိုဝ်ၸၢမ်းတူၺ်းလႃႇ။ ၽၵ်းဢိူၺ်း ၶႅပ်းဝႆႉႁိူဝ်းမိၼ် တႃႇတေၵႂႃႇလႄႇသိင်ႇၵပူဝ်ႇ ႁဝ်းသိုဝ်ႉၶႅမ်ႉလႅပ်ႈယဝ်ႉ။ ပေႃးႁဝ်းလႄႇတီႈသိင်ႇၵပူဝ်ႇ ၶႅမ်ႉလႅပ်ႈယဝ်ႉ ဝၢႆးၼၼ်ႉ ႁဝ်းၶိုၼ်းသိုပ်ႇၶၢဝ်းတၢင်းၵႂႃႇ မိူင်းဢေႃးသတြေးလီးယႃး။ ၵႂႃႇဢမ်ႇလႆႈယဝ်ႉဝႃႈ။ ပွၵ်ႈၼႆႉ ႁဝ်းတေဢမ်ႇပႆႇဢွၵ်ႇၶၢဝ်းတၢင်း။ မိူဝ်ႈလဵဝ် ႁူင်းၵၢၼ်ႁဝ်းၼႆႉၵေႃႈ လႆႈထူပ်းလွင်ႈသုၵ်ႉယုင်ႈဝႆႉယူႇ။ ၽၵ်းဢိူၺ်း သူလၢတ်ႈလွင်ႈဢီႈသင်ယူႇလႃႇၼႆႉ။ လွင်ႈဢီႈသင်ထႅင်ႈလႃႇ ဢၼ်တေလွင်ႈယႂ်ႇသေႁဝ်းၵႂႃႇလႄႇၼႆႉ။ ပီႈ ပဵၼ်လွင်ႈသုၵ်ႉယုင်ႈယဝ်ႉ။ မီးလွင်ႈသင်လႃႇ။ တီႈႁူင်းၵၢၼ်ႁဝ်း မိူဝ်ႈလဵဝ် ငိုၼ်းၶဝ်ႈၼႆႉၵေႃႈ ယွမ်းလူင်းၵႂႃႇၵူႈလိူၼ်၊ ၵူၼ်းႁဵတ်းၵၢၼ်ၶဝ်ၼႆႉၵေႃႈ ႁူႉၵႂႃႇယဝ်ႉ။ မိူဝ်ႈလဵဝ် ၶဝ်တၢင်ႇလိၵ်ႈယွၼ်းဢွၵ်ႇ သမ်ႉပေႃးပဵၼ်ထႅဝ်လူင်ဝႆႉ။ ဢမ်ႇပဵၼ်သင် ယႃႇပေၼႅတ်ႈ၊ တီႈပီႈၼႆႉၵေႃႈ တိုၵ်ႉမီးယူႇ။ ႁွမ်လိုၼ်း ဝၼ်းၼၼ်ႉ ၵၢတ်ႉငိုၼ်းႁဝ်းပၼ်သူဝႆႉၼၼ်ႉလူး၊ ဢဝ်မႃးပၼ်ႁဝ်းၸႂ်ႉၵွၼ်ႇ။ ၵၢတ်ႉငိုၼ်းဢီႈသင်လႃႇ။ ၵေႃႈၵၢတ်ႉငိုၼ်းသီၶမ်းၼၼ်ႉၼႃႇ။ ငိုၼ်းၼႂ်းၼၼ်ႉ ႁဝ်းၼႆႉၵေႃႈ ၸႂ်ႉၸၢႆႇသဵင်ႈမူတ်းယဝ်ႉ။ ႁဝ်းသိုဝ်ႉႁိူၼ်းယဝ်ႉ။ သိုဝ်ႉႁိူၼ်းပႅတ်ႈယဝ်ႉ။ ၼႂ်းၵၢတ်ႉငိုၼ်းၼၼ်ႉ မီးပဵၼ် 50 လၢၼ်ႉ၊ သိုဝ်ႉႁိူၼ်းဢီႈသင်လူင် ထိုင်တီႈငိုၼ်းပေႃးသဵင်ႈၵႂႃႇ။ ႁဝ်းၵေႃႈသိုဝ်ႉပၼ်ၼွင်ႉၸၢႆးႁဝ်းထႅင်ႈလင်ၼိုင်ႈ။ ပေႃႈမႄႈႁဝ်းၵေႃႈ ဢသၢၵ်ႈယႂ်ႇယဝ်ႉ သူၵေႃႈႁူႉယူႇလူး။ လွင်ႈမၼ်းတေသိုဝ်ႉႁိူၼ်း လွင်ႈမၼ်းတေဢဝ်မေး လူဝ်ႇလႆႈပဵၼ်ပုၼ်ႈၽွၼ်းပီႈၼၢင်းမၼ်းယူႇယဝ်ႉ။ ဢၢႆႈၼွင်ႉ ၸွင်ႇမီးလွၵ်းလၢႆးသင်ထႅင်ႈႁိုဝ်။ ဢမ်ႇမီးလွၵ်းလၢႆးသင်ယဝ်ႉပီႈ၊ မိူဝ်ႈလဵဝ် လူဝ်ႇလႆႈပၼ်ၵႃႈႁႅင်းၵူၼ်းႁဵတ်းၵၢၼ်ၵွၼ်ႇ။ လီယဝ်ႉၼွင်ႉ၊ ပီႈၼႆႉၵေႃႈ မီးလူတ်ႉယူႇထႅင်ႈလမ်းၼိုင်ႈ။ ႁွမ်လိုၼ်း လူတ်ႉဢၼ်ႁဝ်းသိုဝ်ႉပၼ်သူဝၼ်းၼၼ်ႉၼၼ်ႉလူး၊ သူဢဝ်ၵၢတ်ႉသေႃးမၼ်းမႃးပၼ်ႁဝ်းၵွၼ်ႇ။ ၽၵ်းဢိူၺ်း သူမႃးလၢတ်ႈလွင်ႈဢီႈသင်ယူႇလႃႇၼႆႉ။ လူတ်ႉၼၼ်ႉၵေႃႈ သူပေႃးပၼ်ႁဝ်းယဝ်ႉ၊ မိူဝ်ႈလဵဝ်သမ်ႉမႃးတေဢဝ်ၵႂႃႇၶိုၼ်း။ ပီႈၼွင်ႉၵၼ်ၵေႃႈ ငိုၼ်းၶမ်းဢမ်ႇၸႂ်ႈပီႈၼွင်ႉၵၼ်၊ ႁူင်းၵၢၼ်တေလူႉသုမ်းယူႇယဝ်ႉ၊ ၶႃႈတေၵႂႃႇၵွၼ်ႇ။ ႁေး ႁိူၺ်း ႁွမ်လိုၼ်း ႁဵတ်းၸိူင်ႉၼႆဢမ်ႇလီၼႄႇ။ သူဢဝ်ၵၢတ်ႉသေႃးလူတ်ႉမႃးပၼ်ႁဝ်း၊ ႁႂ်ႈမၼ်းပူၼ်ႉလွင်ႈၼႆႉၵႂႃႇသေၵွၼ်ႇ။ ပေႃးထိုင်မိူဝ်ႈၼၼ်ႉ ႁဝ်းတေၶိုၼ်းသိုဝ်ႉပၼ်သူထႅင်ႈလမ်းမႂ်ႇ။ ၶႂ်ႈယုမ်ႇၵေႃႈငိူဝ်ႈၵူၺ်းဢေႃႈ။ ႁူင်းၵၢၼ်သမ်ႉပေႃးတေလူႉသုမ်းယူႇယဝ်ႉ။ သင်ဝႃႈမၼ်းတေၶိုၼ်းလီမႃး မၼ်းၼႆႉၵေႃႈလီၸဵမ်လႂ်ယဝ်ႉ။ ႁဝ်း ပေႃႈလဵင်ႉၶႃႈ၊ ၶႃႈလႆႈငိၼ်းပိူၼ်ႈလၢတ်ႈဝႃႈ ႁူင်းၵၢၼ်ပေႃႈလဵင်ႉလႆႈထူပ်းတၢင်းယၢပ်ႇယူႇ။ ငိုၼ်းၼႂ်းၵၢတ်ႉၼႆႉမီးယူႇ 2 လၢၼ်ႉ၊ ပဵၼ်ငိုၼ်းဢၼ်ၶႃႈၶတ်းၸႂ်ႁွမ်မႃး ၶၢဝ်းတၢင်းပေႃးလၢႆပီ။ ပီႈၼၢင်း ႁဵတ်းလွင်ႈၶႆႈၶူဝ်ဢီႈသင်လႃႇၼႆႉ။ ၵူၼ်းႁဵတ်းၵၢၼ်ထမ်ႇမတႃႇဢွၼ်ႇၵူၺ်း၊ မိူဝ်ႈၵဝ်ထူပ်းတၢင်းယၢပ်ႇၽိုတ်ႇ ပိူၼ်ႈတင်းယွမ်းၸွႆႈထႅမ်ၵဝ်။ သူလူး ႁဝ်းၶတ်းၸႂ်ၸွမ်းႁႃသူ ၶၢဝ်းယၢမ်းပေႃးတၢင်းႁိုင်။ သူၼႆႉပဵၼ်ၵေႃႉဢၼ်ႁဝ်းယႂ်ႇမႃးၸွမ်းၵၼ်။ ဢမ်ႇၼၼ်ၵေႃႈ ႁဝ်းတွင်းၵူၼ်းၽိတ်းယဝ်ႉႁႃႉၼႄႇ။ ႁဝ်းၼႆႉၵေႃႈ လႃႈလီႈလၢတ်ႈၵႂႃႇၶႃႈၼၼ်ႉၵူၺ်း။ ၽႂ်ၸႂ်ႉသူသမ်ႉၶႂ်ႈငိူဝ်ႈသေယုမ်ႇ။ ႁဝ်းတေလၢတ်ႈဢဝ်ၵုသူဝ်ႇမၼ်းၵေႃႈလႆႈယူႇ။ သၢႆၶေႃးယွင်ႇဝႃႈဢၼ်ၼႆႉ မၼ်းၼႆႉၵေႃႈဢမ်ႇၸႂ်ႈသၢႆၶေႃးႁဝ်း။ သူဝႃႈသင်ၵေႃႈ။ ႁဝ်းလၢတ်ႈဝႃႈ သၢႆၶေႃးၼႆႉ မၼ်းဢမ်ႇၸႂ်ႈသၢႆၶေႃးႁဝ်း၊ မၼ်းပဵၼ်သၢႆၶေႃး ဢီႇပတ်းၽဵဝ်ႈၼၼ်ႉၼႆ။ မိူဝ်ႈဝၼ်းၼၼ်ႉ သင်ဝႃႈႁဝ်းဢမ်ႇႁၼ်ဝႃႈသူမီးငိုၼ်းၼႆတႄႉ ႁဝ်းတႄႉၵေႃႈ တေဢမ်ႇလၵ်ႉဢဝ် သၢႆၶူဝ်းယွင်ႇဝႃႈၼႆႉ ၼင်ႇၵဝ်ႇ။ သၢႆၶေႃးသဵၼ်ႈၼႆႉ မႂ်းဝႆႉၵႃႈၶၼ်မၼ်းၼႃႇ ဢမ်ႇၸႂ်ႈၼႄႇ။ ႁိူဝ်ႉ ဢဝ်ၵႂႃႇၶိုၼ်းလႄႈ။ ပီႈ ပွၵ်ႈၼႆႉ ယုမ်ႇဢၼ်ၶႃႈလၢတ်ႈယဝ်ႉ ၸွင်ႇၸႂ်ႈ။ ဢမ်ႇဝူၼ်ႉမႅၼ်ႈဝႃႈ ၸၢမ်းတူၺ်းၵၢင်ၸႂ်ၵူၼ်းပွၵ်ႈၼႆႉ တေလႆႈထူပ်းႁၼ်လွင်ႈတၢင်းမၼ်းတင်းၼမ်။ ၸၢမ်းၵၢင်ၸႂ်ၵူၼ်း ၶႂ်ႈဝႃႈၸိူင်ႉႁိုဝ်လႃႇ။ ဢီႈသင်ၶႂ်ႈဝႃႈၸိူင်ႉႁိုဝ်၊ ႁူင်းၵၢၼ်ႁဝ်းၼႆႉၵေႃႈ ဢမ်ႇလႆႈလူႉသုမ်းတီႈလႂ်။ မိူဝ်ႈဝႃးၼႆႉ တေႁူမ်ႈၼႃႈၵၢၼ်ထႅင်ႈဢၼ်မႂ်ႇမႂ်ႇၵူၺ်း။ သင်လႃႇၼႆႉ ဢမ်ႇလႆႈလူႉသုမ်းၼႆႁႃႉ။ သူ မိူဝ်ႈၵႆႈၼၼ်ႉ ႁဝ်းၼႆႉၵေႃႈ ယဝ်ႉယွၵ်ႇသူလဵၼ်ႈၵူၺ်း။ ႁဝ်းႁူႉယူႇဝႃႈ သူၼႆႉၵေႃႈ ယဝ်ႉယွၵ်ႇႁဝ်းၵူၺ်း ၸွင်ႇၸႂ်ႈ။ သူၼႆႉၵေႃႈ ဢမ်ႇလႆႈဝႆႉၼႂ်းၸႂ်သင် ၸွင်ႇၸႂ်ႈ။ ဢဝ်မိုဝ်းမႂ်းဢွၵ်ႇၵႂႃႇလူး။ ဢမ်ႇထၢင်ႇဝႃႈ ႁဵတ်းလဵၼ်ႈတေပဵၼ်တႄႉမႃး။ ပဵၼ်သင် ဝူၼ်ႉဝႃႈႁဝ်းၼႆႉ ငိူဝ်ႈၼႃႇယဝ်ႉႁႃႉ။ ၵဝ်တေလၢတ်ႈၼႄမႂ်း ဢၼ်ၵဝ်ပၼ်လူတ်ႉ ပၼ်ၵူႈၸိူဝ်ႉၵူႈလွင်ႈတီႈမႂ်းၼႆႉၵေႃႈ ၼၼ်ႉၵေႃႈ ႁဝ်းပၼ်ႁွမ်လိုၼ်းၶၼၢၼ်ႉၵူၺ်း။ ၶူဝ်းၶွင်ၸိူဝ်းၼၼ်ႉ ဢၼ်လီတီႈသုတ်း မႂ်းၶိုၼ်းပၼ်မႃးတင်းသဵင်ႈတင်းမူတ်း။ ပေႃးဢမ်ႇၸႂ်ႈၸိူင်ႉၼၼ် မႂ်းတေလႆႈႁူႉလွင်ႈၵဝ်။ ႁွမ်လိုၼ်း သူယူႇတီႈႁူင်းၵၢၼ်ၼႆႉ ပေႃးတၢင်းႁိုင်ယဝ်ႉ သူတွင်းႁဝ်းတႄႇမိူဝ်ႈလႂ်ယဝ်ႉ ၸွင်ႇၸႂ်ႈ။ ၸႂ်ႈယဝ်ႉ။ ႁဝ်းၼႆႉၵေႃႈ တွင်းပီႈတႄႇမိူဝ်ႈလႂ်ယဝ်ႉ။ ၵူၺ်းၵႃႈ ပီႈသမ်ႉပဵၼ်ပေႃႈလဵင်ႉလူင်ပိူၼ်ႈၵေႃႉၼိုင်ႈ၊ ႁဝ်းသမ်ႉလႆႈမႃးပဵၼ်ၵူၼ်းပတ်းၽဵဝ်ႈၶၼၢၼ်ႉၵူၺ်း။ ႁဝ်းဢမ်ႇၵိုင်ႇတၢၼ်ႇတၢင်းပီႈ။ ယွၼ်ႉၼၼ် ႁဝ်းဢမ်ႇႁတ်းလၢတ်ႈလွင်ႈတႄႉတီႈပီႈ။ ႁွႆး ပဵၼ်သင်လႄႈ သူဝူၼ်ႉၸိူင်ႉၼၼ်။ ဢၼ်ႁဝ်းႁၵ်ႉသူၼႆႉ ပဵၼ်လွင်ႈလီသူ ပဵၼ်လွင်ႈၼမ်ႉၸႂ်သူ ဢမ်ႇၸႂ်ႈၶူဝ်းၶွင်ၽၢႆႇၼွၵ်ႈၸိူဝ်းၼၼ်ႉ။ ပီႈဝၼ်းလႅင်း သူမီးတႃဢမ်ႇမေႃတူၺ်းႁႃႉၼႆႉ။ ႁဝ်းမီးၸၼ်ႉလိၵ်ႈ မီးႁၢင်ႈၽၢင် တူဝ်ၶိင်းၼႆၵေႃႈၶႅမ်ႉ ၸိူင်ႉၼႆသူသမ်ႉဢမ်ႇဢဝ် သမ်ႉၵႂႃႇလႆႈၸႂ်ၵူၼ်းပတ်းၽဵဝ်ႈၸိူင်ႉၼၼ်ႁႃႉ။ ပီႈႁဵတ်းၸိူင်ႉၼႆၼႆႉ ဢမ်ႇမီးၽႂ်တေႁၼ်ထိုင်ၸွမ်းပီႈလေႃႈ။ ၵူၼ်းပတ်းၽဵဝ်ႈၼႆႁႃႉ။ ၶႃႈၼႆႉၵေႃႈ ၸွပ်ႇၶၢဝ်ႇမႃးယဝ်ႉ ပီႈႁွမ်လိုၼ်းၼႆႉ မၼ်းၼႆႉၵေႃႈ သုတ်းၸၼ်ႉလိၵ်ႈမႃးမိူၼ်ၵၼ်။ ဢၼ်မၼ်းမႃးႁဵတ်းၵူၼ်းပတ်းၽဵဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ မၼ်းၶႂ်ႈယူႇတီႈႁူင်းၵၢၼ်ၼႆႉၵူၺ်း။ ၸႂ်ႈတႄႉႁႃႉၼွင်ႉ။ ႁွမ်လိုၼ်း ၶႂၢင်းပၼ်ႁဝ်းဢိတ်းၼိုင်ႈ။ မိူဝ်ႈလဵဝ် ႁဝ်းလႆႈမႃးထူပ်းၵၼ်ယဝ်ႉ ႁဝ်းတေဢမ်ႇႁႂ်ႈသူ ၽၢတ်ႇယၢၼ်ႁဝ်းၵႂႃႇတၢင်းလႂ်ထႅင်ႈ။ ဢဝ်ၼႆႉၵႂႃႇၼႃႈ ႁဝ်းတေတူၺ်းထိုင်လုမ်းလႃးသူလီလီ။ ပီႈၼွင်ႉၶဝ် ႁၼ်ထိုင်ၸွမ်းတၢင်းႁၵ်ႉႁဝ်းသွင်ၵေႃႉယူႇ ၸွင်ႇၸႂ်ႈၶႃႈ။